ၶႃႈ မႂ်ႇသုင် ၼႂ်းဝၼ်းထီႉ 17 လိူၼ် 2024 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸႂ်ဝၼ်း ပွတ်းဢွၼ်တၢင်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၸဝ်ႈၸၢႆးသူႉ ၸဝ်ႈသိုၵ်းလူင် ၸၢႆးသူႉလုမ်းလူင်ႁဝ်းၶႃႈ တႅမ်ႈတၢင်ႇဝႆႉၼိူဝ်ၾဵတ်ႉပုၵ်ႉ ၸိူင်ႉၼၼ်ၸိူင်ႉၼႆ တေမႃးသေႃႇသူၼ်း တေမႃးယွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးထႅင်ႈၸိူင်ႉႁိုဝ်။ ၼႂ်းဝၼ်းမိူဝ်ႈၼႆႉ ယႃႇပေယွၵ်ႇ ယႃႇပေလႅၼ်ယဝ်ႉၶႃႈ။ ပေႃးသူဢမ်ႇၵုမ်းၵမ်လႆႈ ၼႂ်းလုၵ်ႈၼွင်ႉတပႄးသူၼၼ်ႉၼႆ ယႃႇပေပဵၼ်ၽူႈဢွၼ်ႁူဝ်ၶႃႈ။ သူသွင် ဢၼ်လၢတ်ႈဝႃႈ သူသွင်ၵေႃႉဢုပ်ႇၵၼ် ၽၢႆႇၵူၼ်းလူင်သူသွင်ၵေႃႉဢုပ်ႇၵၼ် ႁဝ်းတေဢဝ် ဢုပ်ႇၵၼ်လႆႈ ပွင်ႇၸႂ်ၵၼ်လႆႈ။ ၵူၺ်းၵႃႈ လုၵ်ႈၼွင်ႉတပႄးႁဝ်း ဢမ်ႇပွင်ႇၸႂ်ၵၼ် ဢၼ်ဝႃႈၼၼ်ႉ ပေႃးတိုၵ်ႉလၢတ်ႈၵႂၢမ်းၶေႃႈၼႆႉယူႇၶႃႈၼႃႈ ပူတ်းပႅတ်ႈၶႃႈ ၸၼ်ႉဢႃႇၼႃႇသိုၵ်း ဢၼ်ဝႃႈပဵၼ်ၸဝ်ႈၼၼ်ႉ ၵႂႃႇပဵၼ်လုၵ်ႈၼွင်ႉတပႄး ၵႂႃႇပဵၼ်လုၵ်ႈၼွင်ႉတပႄး ၼႂ်းတပ်ႉၸုမ်းဢၼ်ဢမ်ႇထွမ်ႇၶေႃႈၸီႉသင်ႇ ၸဝ်ႈၼၼ်ႉၶႃႈ ၼႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၶႂ်ႈသႄႉၶႃႈ၊ ၵူၺ်းၵႃႈ ၼႂ်းၼႆႉပဵၼ်လွင်ႈတႄႉၶႃႈ။ ပဵၼ်ၽူႈဢွၼ်ႁူဝ်ၼိုင်ႈၵေႃႉ ဢမ်ႇၸီႉသင်ႇ ႁႂ်ႈလုၵ်ႈၼွင်ႉႁဵတ်းၸွမ်းၼင်ႇၶေႃႈတူၵ်းလူင်း တိုၵ်းတိုၵ်းလႆႈၼၼ်ႉ တေပဵၼ်ၽူႈဢွၼ်ႁူဝ်သင်ၶႃႈ။ ဢၼ်ပဵၼ်လုၵ်ႈၼွင်ႉတပႄးၸဝ်ႈႁဝ်းၼၼ်ႉ ဢမ်ႇယုမ်ႇၸႂ်ၸဝ်ႈႁဝ်းလႄႈ ဢမ်ႇဢဝ်ၶေႃႈၵႂၢမ်းသင်ႇပၼ်ၼိူဝ်လႄႈ ၸင်ႇလႆႈပဵၼ်မႃး ဝႃႈၸိူင်ႉၼၼ်ၶႃႈႁႃႉ။ ဢၼ်ၼႆႉ တေဢဝ်တၢင်းၽိတ်းၼၼ်ႉ ၵႂႃႇပူႉသႂ်ႇလုၵ်ႈၼွင်ႉတပႄးထႅင်ႈၵူၺ်းၶႃႈယဝ်ႉၸဝ်ႈ။ ပေႃးႁဝ်းမႃးတူၺ်းၸိူင်ႉၼႆ ပေႃးပဵၼ်ၸိူင်ႉၼႆမႃး ၵမ်းၼႆႉ ႁဝ်းႁႃးၼင်ႇၵၼ်သမ်ႉ တေမႃးၽိတ်းမေႃးၵၼ်၊ ႁဝ်းႁႃးၼင်ႇၵၼ်သမ်ႉ တေမႃးလၢတ်ႈဝႃႈ ၸိူင်ႉၼၼ်ၸိူင်ႉၼႆ ၵူၼ်းမိူင်းလႄႈ သိုၵ်းၼႆႉ မၼ်းတေပႅတ်ႈၵၼ်လႆႈ၊ မၼ်းပႅတ်ႈၵၼ်လႆႈၶႃႈ။ ၵူၺ်းၵႃႈ ဢၼ်တေပႅတ်ႈၵူၼ်းမိူင်းလႄႈ ဢၼ်တေဝၢႆႇလင်ပၼ်ၵူၼ်းမိူင်းၼၼ်ႉ ဢမ်ႇၸႂ်ႈၸုမ်းသူၶႃႈႁႃႉ၊ ဢမ်ႇၸႂ်ႈၸုမ်းသူၶႃႈႁႃႉ ၼႂ်းဝၼ်းမိူဝ်ႈၼႆႉ။ ပေႃးၶႃႈမႃးတူၺ်းငဝ်းလၢႆး ဢၼ်ပဵၼ်တႄႉမီးတႄႉၼၼ်ႉၼႆ ၸဝ်ႈႁဝ်းၶႃႈၼႆႉ မေႃပဵၼ်ပႆလႅၵ်ႈလၢႆႈ ၵိုင်ႇတၢင်းဝႃႈပဵၼ်လုၵ်ႈၼွင်ႉ ၸဝ်ႈသိုၵ်းလူင်သိူဝ်ထႅၼ်ႈ ပဝ်ႇပဝ်ႇသူတ်ႉသူတ်ႉ လူဝ်ႇလႆႈမေႃပဝ်ႇ လူဝ်ႇလႆႈမေႃသူတ်ႉ ဢၼ်ဝႃႈၼၼ်ႉ။ ပေႃးမၼ်းၵတ်းယဝ်ႉၵေႃႈ လူဝ်ႇလႆႈသူတ်ႉတိၵ်းတိၵ်း။ပေႃးမၼ်းလိူတ်ႇမႃးၵေႃႈ လူဝ်ႇလႆႈပဝ်ႇတိၵ်းတိၵ်း ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼႆၶႃႈ ၸဝ်ႈၶဝ်။ ၼႂ်းငဝ်းလၢႆး ဢၼ်ၸဝ်ႈၶဝ်ပဵၼ်ဝႆႉယူႇၼၼ်ႉ ၶႃႈႁဝ်းႁၼ်ထိုင်ဝႃႈ ၶုမ်းလုၵ်ႈၼွင်ႉတပႄး ဢဝ်ၶေႃႈၸီႉသင်ႇၼၼ်ႉ လူင်းၵႂႃႇတီႈလုၵ်ႈၼွင်ႉတပႄး ၸၼ်ႉႁူဝ်သိုၵ်း ၸၼ်ႉႁူဝ်ႁၢၼ်ၶဝ်မိူၼ်ၸိူင်ႉၼင်ႇ ဢၼ်ၶေႃႈလူင်းလၢႆးမိုဝ်း ၵိုတ်းတိုၵ်းၵၼ်တင်း ဢႃႇသီႇဢႅတ်ႉသ်ၼၼ်ႉ ဢဝ်ႁႂ်ႈမၼ်းတႅတ်ႈတႅတ်ႈတေႃးတေႃး ဢဝ်ႁႂ်ႈမၼ်း ၸႅတ်ႈၸႅတ်ႈၸၢင်ႇၸၢင်ႇ ၼႃႈ၊ ဢဝ်ႁႂ်ႈမၼ်းၸႅတ်ႈၸႅတ်ႈၸၢင်ႇၸၢင်ႇ ၵႃႈၼႆႉၵွၼ်ႇၶႃႈ။ ၵွပ်ႈၼၼ်လႄႈ ဢၢႆႈႁႂ်ႈမၼ်းၸႅတ်ႈၸႅတ်ႈၸၢင်ႇၸၢင်ႇ ၸိူင်ႉႁိုဝ်လႃႇၼႆ ၶေႃႈၵိုတ်းတိုၵ်းၼႆႉ မၼ်းပွင်ႇဝႃႈ တေဢမ်ႇလႆႈပေႉၵိၼ်ၵူၼ်းမိူင်း၊ တေဢမ်ႇလႆႈ ႁဵတ်းႁၢႆႉတေႃႇၵူၼ်းမိူင်း။ ၼႂ်းဝၼ်းမိူဝ်ႈၼႆႉ ၼႂ်းၸုမ်းသူသမ်ႉ ပဵၼ်ၵေႃႉႁဵတ်း ဢၼ်မိူၵ်ႈလိူင်ႇလၢႆလၢႆ။ၵမ်းၼႆႉ ၸဝ်ႈသိုၵ်းလူင်ၸၢႆးသူး သမ်ႉဝႃႈ ၸဝ်ႈသိုၵ်းလူင်ၸၢႆးသူး သမ်ႉဝႃႈႁိုဝ်လႃႇ။ ဢေႃႈ ႁဝ်းၵူၼ်းလူင်တၢင်းၼိူဝ်တႄႉ ႁဝ်းဢုပ်ႇၵၼ်ပွင်ႇၸႂ်ၵၼ်လီဢိူဝ်ႈ။ ၵူၺ်းၵႃႈ လုၵ်ႈၼွင်ႉတပႄးၽၢႆႇတႂ်ႈႁဝ်း ဢမ်ႇပွင်ႇၸႂ်ၵၼ်လႄႈ ၸင်ႇလႆႈတိုတ်ႉမၢၵ်ႇၸၼ်မၢၵ်ႇသႂ်ႇၵၼ်။ ၸႃႉဢၼ်တႅမ်ႈတၢင်ႇၶၢဝ်ႇ ၽိုၼ်လိၵ်ႈၽိုၼ်ၽၢဝ်ႇ သူၸဝ်ႈၸိူဝ်းၼၼ်ႉၶႃႈလူး ပဵၼ်သတ်းတူဝ်လႂ်ၵေႃႈတႅမ်ႈၶႃႈလႃႈ။ ပေႃးၶႃႈႁဝ်းဝႃႈၸိူင်ႉၼႆ သူၸဝ်ႈသမ်ႉ တေၽိတ်းၸႂ်ထႅင်ႈၵေႃႈၶႃႈၼႃႈ။ လိၵ်ႈၽိုၼ်ၽၢဝ်ႇဝႃႈ ၼႄဝႃႈ ဢႃႇသီႇဢႅတ်ႉသ်ဢႅတ်ႉသ် ပဵၼ်ၽူႈၵေႃႇၵၢၼ်ႁၢႆႉၼၼ်ႉ ပဵၼ်လုၵ်ႈၼွင်ႉတပႄးသူထႅင်ႈၶႃႈတေႃႈ။မိူၼ်ၸိူင်ႉၼင်ႇ ၽူႈဢွၼ်ႁူဝ် ဢၢႆႈသိူဝ်ထႅၼ်ႈ ဢၢႆႈၽူင်းႁၢၼ် ဢၢႆႈယိၼ်းသႅင် ဢၢႆႈသႅင်ဝႃႉ ဢၢႆႈႁႃႉ ဢၢႆႈႁူဝ်လွၵ်ႈၼၼ်ႉ ၸဝ်ႈၶုၼ်သႅင် ဢၢႆႈသူႉလုမ်းလူင် သူၸိူဝ်းၼႆႉ ပွင်ႇဝႃႈ တၢင်းၽိတ်းၼၼ်ႉ တေဢမ်ႇယွမ်းႁပ်ႉ။ ၵူၺ်းၵႃႈ တၢင်းၽိတ်းၼၼ်ႉ ပေႃးပေႃႇပွၵ်ႈပဵၼ်မႃးၵေႃႈ ဢဝ်ပိုဝ်ႈသႂ်ႇပိူၼ်ႈၵမ်းသိုဝ်ႈၼႃႇ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈပဵၼ်လုၵ်ႈၼွင်ႉတပႄးသူၼႃႇၵဝ်ၶႃႈပဵၼ်လုၵ်ႈၼွင်ႉတပႄးသူ ၵဝ်ၶႃႈတေပဵၼ်ၵေႃႉလဵတ်ႇႁူဝ်သူပႅတ်ႈတၢင်းၶႃႈၼႃႈ။ ၽၢၵ်ႇဝႆႉႁႂ်ႈဝူၼ်ႉၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၶႃႈ။